ပဵၼ်မဵဝ်းလၢႆလၢႆလၢႆ သမ်ႉမၢႆတွင်းယိၼ်း လိၼ်ထမ်းတြႃး ၸဝ်ႈဢဝ်ၶဝ်ႈသွင်ႇသႂ်ႇ။ ၽႂ်ၵေႃႈလႆႈၵေႃႈတွင်းဝႆႉ လႄႇၵႆႉၵမ်ပၼ်ၸၢင်ႈ ၵူႈၶုၼ်ၵူႈၼၢင်း ယႃႇပေလိုမ်းၼႃႈ ပေလိုမ်း။ လွင်ႈဢၼ်လႆႈဢဝ်ဢသၢၵ်ႈဝိၺိၺ်ႇ သဵၼ်ႈၸႂ်ပိူၼ်ႈတၢႆလူႉမူတ်းၽွႆႈ တွႆႇၼႆႉမၼ်းၶဝ်ႈၼႂ်းပႃႇၼႃႇတိပႃႇတႃႇလီ လႆႈတွင်းၵိုမ်း။ ယၢမ်းမိူဝ်ႈလူင်မိူဝ်ႈလိုမ်း သမ်ႉၵူဝ်လႆႈၽိတ်းမႅၼ်ႈၵၼ် တီႈၼႃႈ ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင် ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင် ၵမ်းၼႆႉ ၶေႃႈသၢမ်လၢင်း တၢမ်တူင်ႇမႃး ၺႃးၼႂ်းၵႃႇမေႇသု ၸၢင်ႈဢဝ်ၼႃႈႁိူၼ်းၼႃႈယေး လူးတႅင်ႇငၢၼ်းထၢင်ႇ ပဝ်ႇဢဝ်ယုင်ႈမူၼ်ႈမွင် ဝၢင်းၼႆႉ ပေႃးလႆႈပိၼ်ႇမႅၼ်ႈ ၸိူဝ်းပိူၼ်ႈမီးတူၼ်ႁိူၼ်းတူၼ်ယေး ၸၢင်ႈပဵၼ်ၶိူင်ႈၽေး တၢင်ႇတူၵ်းတိူဝ်ႉတဵင်ဢၶိင်း။ သမ်ႉထႅင်ႈသဵၼ်ႈၼိုင်ႈ မုသႃႇဝႃႇတႃႇ ပႃႇလႃႇၵႂၢမ်းလၢတ်ႈၵျေႃႉယွၵ်ႇလဵၼ်ႈ ႁဵၼ်းပိူၼ်ႈလူႉပိူၼ်ႈသုမ်းၼၼ်ႉ မၼ်းၸၢင်ႈမႃးယၢပ်ႇၸႂ်ၵူဝ်ၸႂ်။ လီလႆႈထိင်းပႅတ်ႈၸႂ်သေ လေႃးၽ တေႃးသ မေႃးႁ သၢမ်ၸႃႉ ၸိူဝ်းၼႆႉ မၼ်းၸၢင်ႈပဵၼ်ဝႆႉမဵဝ်း ဢဝိၵ်ႉၸႃႇသုင် ငုမ်ႈၵုမ်ပိင်ႇတၼ် ငုမ်ႈၵုမ်ပိင်ႇတၼ် ၼၼ်ႉၼႄႇ။ သမ်ႉထႅင်ႈပႃးၼိုင်ႈတၢင်းပၢႆႈ သၢႆသိၼ်လိၼ်ထမ်း ၵမ်းၵမ်းၵႆႉလႄႇ ဢၵျၢင်ႉလူႉၼူၵ်ႇမိူင်းလိူင် ၼႅၼ်ႈၼႃတၼ်းၼႆႉ။ ဢၼ်ၼႆႉတွင်းတႃး ဢၼ်ၼႆႉတွင်းတႃး သုရႃႇမေႇရိယ ပဵၼ်သႃႇမဵဝ်းၼမ်ႉမဝ်း ၸၢင်ႈၵဝ်ႈႁႂ်ႈၵူၼ်းလူၼ်ႉလႄႈ လူႉသုမ်းၵုမ်းလပ်း သိင်ႇတၼ်ႇတိၼႄႇတၼ်ႇၼႃႇတိင်ႇ။ လွင်ႈလူၺ်ႈသုရႃႇ ၵိၼ်လႆႈၵႂႃႇယဝ်ႉ မၼ်းၵႆႉၸၢင်ႈလုၼ်ႈပုၼ်ႈ ပွၵ်ႈဢွၵ်ႇပၢၵ်ႇ လိမ်ႁၢင်ႈတူဝ်ၶိင်း။ ယိင်းဢႃႇလႄႈ ၸၢႆးႁႂ်ႈမေႃႁူႉၸၵ်း လွင်ႈလၵ်းလွင်ႈသိၼ်ႁႃႈပႃး ၽြႃးၸဝ်ႈႁေႃးတေႇသၼႃႇ ၵႂႃႇလႂ်ၵေႃႈ ဢဝ်ဝႆႉၸပ်းႁၢင်ႈၸပ်းတူဝ် ဢဝ်ဝႆႉၸပ်းႁၢင်ႈၸပ်းတူဝ် တႃႇၼႃႇ။ ၸိူဝ်းဢၼ်ဝႃႈမႃး ႁႃႈပႃးသိၼ်သႂ်ၵေႃႈ လႆႈမေႃၵမ် ယိပ်းယမ်ၸွမ်းလၢႆး ယိင်းၸၢႆးၵေႃႈ လႆႈၵေႃႈ တေလႆႈယူႇမူၼ်ႈမူၼ်ႈၼႃႇၼေႃႈၼႆ။ ၵေႃႈတႄႉ ၵေႃႈတႄႉ ၵေႃႈလႆႈၽိတ်းမႅၼ်ႈၼႂ်းပပ်ႉပႃႇတြႃး မူႇၶိုၼ်ႈထမ်း ၼပ်ႉၶိုၼ်ႈၼႃႈထမ်း။ သင်ႇသွၼ်ဝႆႉသၵ်းၵမ်း။ တမ်းဝႆႉၸႂ်သိုၼ်ႈသႂ်ႁိူဝ်ႈ မိူၼ်မိူဝ်ႈၽွင်းပုင်ႇၼႃႇမီး ပၼႃႇရသေႇ 15 မူၼ်းတဵမ် 15 မူၼ်းတဵမ်။ ထဝ်ႈယဝ်ႉ ၸင်ႇသွၼ်ထမ်း သွၼ်ဢဝ်ႁိုဝ် ပေႃးယၢမ်ႈဢမ်ႇလႆႈ ထဝ်ႈဢမ်ႇႁူႉၵႂၢမ်းထမ်း ၵမ်ႇၵမ်ႇၶႆႈၶိူဝ်းပိူၼ်ႈ ထဝ်ႈဢမ်ႇႁူႉလွင်ႈ ပိူၼ်ႈယွင်ႈၵေႃႈၸူမ်းဢိုၵ်းဢိုၵ်း ထဝ်ႈဢမ်ႇႁူႉတူဝ် သဵင်ၶူဝ်ပၼ်ႇၸၢင်ႇၸၢင်ႇ ထဝ်ႈဢမ်ႇႁၼ်တြႃး လၢတ်ႈမႃးမိူၼ်လုၵ်ႈဢွၼ်ႇ ထဝ်ႈဢမ်ႇႁူႉၶၼ်ႇထႃႇ ဢုပ်ႇၵႂႃႇၵမ်ႇမၼ်းလၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမဵဝ်း ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်း ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ယွၼ်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းထိုင် တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaw.com တၢင်းလႅင်းယူႇထုပ်ႉ ပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈသိုပ်ႇသၢၼ်တိုဝ်းၵမ် လႆႈဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ ႁဝ်းၶႃႈၵေႃႈ တေလႆႈထွမ်ႇငိၼ်း ၼမ်ႉၵႂၢမ်း ၸၢတ်ႈသႅင်တႆး ၸွမ်းၵၼ်ၶႃႈ။ ဢဝ်ၸၢတ်ႈမႃးပျႃးၼႄပၼ်ၵၼ်ၼႆလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ တေငဝ်ႈၶၢဝ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၵေႃႈ လႆႈယိၼ်းပၢႆးမွၼ်း လွင်ႈႁႆႈလွင်ႈတိုင် ၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်ၶႃႈ။ ၼမ်ႉၵႂၢမ်းတီႈလႆႈယိၼ်းၵႂႃႇၵေႃႈ ပဵၼ်မူႇမုၵ်ႉၸုမ်းၶွင်ပီႈၼွင်ႉတၢင်းပၢင်လူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ တီႈလႆႈၸွႆႈၵၼ်ၶပ်ႉၶိုင်ပွင်ဢွၵ်ႇမႃး ပဵၼ်ၽိင်ႈထုင်းပီႇၸေႇ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈတီႈၵူႈတၢင်းၶႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ တီႈလႆႈသိုပ်ႇထွၼ်ယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃႈ ပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ဢႃႇၸရိယ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃးၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈလႆႈမျႃႉလႆႈထွၵ်ႇမျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၺႃး တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တႃႇတီႈပဵၼ်မင်ႇၵလႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလီသေဢွၼ်တွၼ်းသေၵဝ်ႇ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၸဵဝ်းၶွႆႈ ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵူႈၸဝ်ႈၵူႈပႃး မႃးၸွႆႈထႅမ်မျႃႉထွၵ်ႇမျွၵ်ႈပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီးၼၼ်ႉ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း လႄႈ ဝတ်ႉထုငိုၼ်း ထူင်ထွင်း တီႈႁူမ်ႈႁွမ်းပွင် မႃးႁွတ်ႈမႃးၽႅဝ်ၶၢဝ်း ပေႃႈၸေးလေးၵေႃႈ တေၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵုၼႃႇမၸိုဝ်ႈသဵင် ၵူႈမိူဝ်ႈၵူႈဝၼ်းၶႃႈ။ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင်ဝႆႉယဝ်ႉၼႆၵေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်သြႃႇသမႃးၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇပဵၼ်ၽွင်းယၢမ်းလႆႈ 47 ပီယဝ်ႉၶႃႈ။ ၵႃႇယတူဝ်ၸဝ်ႈႁဝ်းၶႃႈ တီႈလႆႈလွၼ်ႇၵႂႃႇ ၶၢပ်ႈႁၢင်ႈတူဝ်ၸဝ်ႈႁဝ်းၶႃႈ တီႈလႆႈလွၼ်ႇၵႂႃႇ ၵျႂႃႉၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇသေတႃႉၼႆၵေႃႈ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီၸင်းလီၸၢၼ်ႈ ၸဝ်ႈႁဝ်းၶႃႈ ၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇမီးၽေးၶဵၼ်ဢၼ်ႇတရႄႇ ႁၢင်ႈယႃႉတဝ်ႈၵဝ်းလႆႈ ယူႇတီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း။ ပေႃးႁွတ်ႈၽႅဝ်ဝၼ်းတီႈ 3 လိူၼ်မီးၼႃးမႃး ၵူႈပီပီ ၼိုင်ႈပီၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈဝၼ်းတီႈ 3 လိူၼ်မီးၼႃး တေႁူပ်ႉထူပ်းၺႃး လိူၼ်မႂ်ႇလၢႆၶမ်ႈ လွင်ႈလၢႆၶမ်ႈ ၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈၽိတ်ႈပၢင်းဢဝ် ၶူးဝႃးၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝႅင်းၵျွင်းသေလႄႈ ႁႂ်ႈၵူၼ်းဢမျႃးတင်းၼမ် ၸဵမ်ၸမ်ၸဵမ်ၵႆ ၸိူဝ်းၸႃႉၵႂႃႇမႃး ၵႂႃႇပႆမႃးလႆႈ လႆႈၵႂႃႇၵူမ်ႈၵွမ်ႈၼွမ်းဝႆႈ ၸိူဝ်းၸႃႉၵႂႃႇဢမ်ႇလႆႈ ပႆဢမ်ႇထိုင် ၸႃႉၸိူဝ်းၼႆႉၵေႃႈ ႁႂ်ႈလႆႈမီးၽွင်းယၢမ်း လႆႈသၢင်ႈပႃႇရမီႇ တႃႇၼပႃႇရမီႇ ၸွမ်းၵၼ်ၼႆလႄႈ ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇဢုပ်ႉပိူင်ႇ ၽၢႆႇတၵႃႇမဵတ်ႉတႃႇ ႁႂ်ႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈဢဝ်ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶူးဝႃးၸဝ်ႈႁဝ်းၶႃႈ ၽိတ်ႈမွၵ်ႇလၢတ်ႈထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸိူဝ်းၸႃႉႁဝ်းၶႃႈ ပဵၼ်ပုတ်ႉထပရိသၢတ်ႈ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ပဵၼ်တီႈၵူဝ်ယမ်ၼပ်ႉယမ်ၼႆလႄႈ လႆႈသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ၼင်ႇႁိုဝ်ၵေႃႈ တေလႆႈႁူမ်ႈႁွမ်းပွင် တေလႆႈလီသေဢွၼ်တွၼ်းသေၵဝ်ႇ တေလႆႈႁဵတ်းဝႆႉ သၢင်ႈဝႆႉ ပွင်ဝႆႉ ၼႂ်းၸၢတ်ႈဢွၼ်လႄႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ႁူမ်ႈႁွမ်းပွင်လႆႈယူႇၶႃႈ မိူဝ်ႈလဵဝ်ၼေႃႈ။ ဢဝ်ဝတ်ႉထုငိုၼ်းသႂ်ႇထူင်ထွင်း ပိၵ်ႉထူင်ထွင်းႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၵေႃႈပွင်ႇဝႃႈ တိုၵ်ႉၵႂႃႇလႆႈပႆလႆႈ။ တေလူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ လူႇပၼ်ပူႇပၼ်ၼၢႆး လူႇပၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပေႃႈလဵင်ႉမႄႈလဵင်ႉ ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်းၼႆႉၸႃႉ ၸိူဝ်းၼႆႉ ၸိူဝ်းၸႃႉႁဝ်း ယၢမ်ႈမီးၵုင်ႇမုၼ်တေႃႇၵၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉႁဵတ်းဝႆႉ ထႃႈမိူဝ်းၼႃႈ တၵ်းတေလႆႈၸၢမ်း၊ ၸၢတ်ႈၼႆႉႁဵတ်းဝႆႉ ထႃႈၸၢတ်ႈတၢင်းၼႃႈ တၵ်းတေလႆႈၸၢမ်း လွင်ႈၵုသူဝ်ႇလႄႈဢၵုသူဝ်ႇ ၸႂ်ႉၸၢမ်းလႆႈ ၵူႈၸၢတ်ႈၵူႈပၢၼ်။ ဢမ်ႇဝႃႈႁဝ်းၶႃႈပဵၼ်ၵူၼ်း ဢမ်ႇဝႃႈႁဝ်းၶႃႈပဵၼ်ၽီၵေႃႈယဝ်ႉ တၵ်းတေလႆႈၸၢမ်း။ ႁဝ်းမီးၵုသူဝ်ႇလီ ၸၢတ်ႈလႂ်ပၢၼ်လႂ်ၵေႃႈ ႁဝ်းတေဢမ်ႇလႆႈတူၵ်းတၢင်းယၢပ်ႇၵိၼ်း တေဢမ်ႇလႆႈတူၵ်းတၢင်းယၢပ်ႇၽၢၼ်။ ႁဝ်းမီးတၢင်းသင်ပွင်ဝႆႉ မိူၼ်ၼင်ႇပိူၼ်ႈ ၵိူတ်ႇမႃးပဵၼ်ၵူၼ်းထႅင်ႈၸၢတ်ႈၼိုင်ႈၼႄႇ ၵိူတ်ႇမႃးပဵၼ်သတ်းတိရိတ်ႉသၢၼ်ႇၼႄႇ ၵိူတ်ႇပဵၼ်ၽီၼႄႇ ၽွၼ်းလီႁဝ်းၵေႃႈ တေဢေႇသေဢၵုသူဝ်ႇ၊ ဢၵုသူဝ်ႇၼၼ်ႉၵေႃႈ တေမီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီႁဝ်း။ ပဵၼ်ၵူၼ်းၵေႃႈ ပဵၼ်ဢၼ်တူၵ်းယၢပ်ႇတူၵ်းၵိၼ်း ပီႈၼွင်ႉႁဝ်းၶႃႈၼေႃႈ။ ႁၢမ်းၵၢၼ်ႁၢမ်းငၢၼ်း တူၵ်းယၢပ်ႇတူၵ်းၽၢၼ် ဢမ်ႇမီးလုၵ်ႈဢမ်ႇမီးလၢၼ်ဝႃႈ ပဵၼ်ဢၼ်ယၢပ်ႇၵိၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵုသူဝ်ႇလႄႈဢၵုသူဝ်ႇၼႆႉ ၸႂ်ႉၸၢမ်းလႆႈ တင်းမိူင်းၵူၼ်းလႄႈမိူင်းၽီ ၵွပ်ႈပိူဝ်ႈပဵၼ်ၽွၼ်းလီ ၼႂ်းပၢၼ်ပဵၼ်ၵူၼ်း တေလႆႈသၢင်ႈၸွမ်းၵၼ် ထိုင်လႆႈၽိတ်ႈမွၵ်ႇလၢတ်ႈပၼ်ၶႃႈ။ လွင်ႈငိုၼ်းၶမ်း တၢင်းႁၢင်ႈလီ တၢင်းလဝ်း လူတ်ႉလႃးၵႃးၶီႇ ၵႅဝ်ႈဝႅၼ်ငိုၼ်းၶမ်း ဢီႈသင်ၵေႃႈယဝ်ႉ တီႈလိၼ်တီႈႁိူၼ်းတီႈယေးၵေႃႈယဝ်ႉ လိင်ႇပႅၼ်ႇႁိူဝ်းမိၼ် လူတ်ႉလႃးၵႃးၶီႇၵေႃႈယဝ်ႉ ၽူင်းၼႃႇလီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းပဵၼ်ၶွင်ၼွၵ်ႈၵႃႇယတူဝ်ၶိင်းႁဝ်း တင်းယိင်းလႄႈၸၢႆး ႁဝ်းၸႂ်ႉလႆႈၸၢမ်းလႆႈ ပၢၼ်ပဵၼ်ၵူၼ်း ၵႃႈၼၼ်ႉၵူၺ်း။ ၵူၺ်းၼႃႇ ပေႃးႁဝ်းလူႉႁၢႆတၢႆပႅတ်ႈယဝ်ႉ ႁဝ်းပႅတ်ႈၶၢပ်ႈႁၢင်ႈတူဝ်ၶိင်း ပၢၼ်ပဵၼ်ၵူၼ်းယဝ်ႉ ပိတ်ႉၸေးၸႃႉၸိူဝ်းၼႆႉၵေႃႈ တၵ်းတေလႆႈမီးၵေႃႉမႃးသိုပ်ႇတိုဝ်းၵမ်ၵႂႃႇ ပဵၼ်ၶွင်ႁဝ်းၼႄႇ ပဵၼ်ၶွင်လုၵ်ႈလၢင်းလုၵ်ႈလၢၼ်ၼႄႇ တေပဵၼ်ၶွင်တၢင်ႇၵေႃႉတၢင်ႇဝၢၼ်ႈတၢင်ႇမိူင်းၼႄႇ မႃးသိုဝ်ႉဢဝ်ႁိူၼ်းယေး တီႈႁႆႈတီႈၼႃးႁဝ်းၼႄႇ လူတ်ႉလႃးၵႃးၶီႇ လိင်ႇပႅၼ်ႇႁိူဝ်းမိၼ်ႁဝ်းၼႄႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ႁဝ်းဢဝ်ၵႂႃႇၸွမ်းဢမ်ႇလႆႈၶႃႈ ပိတ်ႉၸေးၸႃႉၸိူဝ်းၼႆႉ။ ၵူၺ်းၼႃႇ တီႈတေၵႂႃႇၸွမ်းႁဝ်း ၵူႈၸၢတ်ႈၵူႈပၢၼ်ၵေႃႈ ၵုသူဝ်ႇလႄႈဢၵုသူဝ်ႇၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ ၸိူဝ်းၸႃႉလႆႈႁူမ်ႁွမ်းပွင်ၵၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၶႃႈ လိူၼ်ပီႈၼွင်ႉတႆးႁဝ်း ၵၼ်တေႃႇတေႃႇၶႃႈ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ်ၵမ်လွင်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ ပေႃးပဵၼ်လိူၼ်ၵမ်ၵေႃႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူး တင်းၵၢင်ဝၼ်းလႄႈၵၢင်ၶိုၼ်း။ ယဝ်ႉၵေႃႈ ၵူၼ်းလုၵ်ႈဝၼ်းသွၵ်ႈၵျႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ပေႃးပဵၼ်လိူၼ်ၵမ် လႄႇၵၼ်ငိူင်ႉဝႄႈ ပွၵ်ႈတေႃႇႁူးလႄႈသွၵ်ႈၵျႃႇ သွၵ်ႈၵျႃႇလႄႈပွၵ်ႈတေႃႇႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ မွင်မဵဝ်းၵေႃႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီးယူႇၶႃႈ။ ၵူၺ်းၼႃႇဝႃႈ လိူၼ်ၵမ် လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်း တေၵႂႃႇလပ်း ၼႂ်းဝၼ်းသွၵ်ႈၵျႃႇ ဝၼ်းသုၵ်းတီႈ 9 တေပဵၼ်လိူၼ်ၵမ်လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႈ လိူၼ်ၵမ်လပ်း 15 ၶမ်ႈ ၼႂ်းဝၼ်းသွၵ်ႈၵျႃႇ ဝၼ်းသုၵ်းတီႈ 9 ဝူင်ႈတၢင်းၼႃႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ႉၵၢမ်ႇဢုၼ်ႇပိူဝ်ႉၼႄႇ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ၶိုၼ်ႈၼႄႇ ဢမ်ႇၼၼ် ႁဝ်းပုၵ်ႈၸေႃႇတႆႈပႅတ်ႈယူႇတႃႇသေႇ တႃႇတူဝ်ႁဝ်း လုၵ်ႈလၢင်းႁဝ်း တႃႇယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၶဝ်တိုၵ်ႉတူၵ်းတၢင်းၶီ ၶဝ်တိုၵ်ႉတူၵ်းတၢင်းလိူတ်ႇမႆႈ ႁၢမ်းၵၢၼ်ႁၢမ်းငၢၼ်း ဢမ်ႇမီးၼႃႈၵၢၼ်ၼႃႈငၢၼ်းဝႃႈ ၺႃးတီႉၺႃးၺွပ်း ၺႃးယူႇၼႂ်းထွင်ႇၼႂ်းၶွၵ်ႈဝႃႈ ၺႃးပိူၼ်ႈမၢပ်ႇပိူၼ်ႈမႂ်ဝႃႈ ၺႃးပိူၼ်ႈသႄႉပိူၼ်ႈၼႄဝႃႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈထိုင်ၽွင်းယၢမ်းၼမ်ႉၵၢမ်ႇဢုၼ်ႇပိူဝ်ႉလူး လိူၼ်လပ်းမႃး ပိူၼ်ႈထိုင်လႄႇၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃးၵူႈၵႆႈတႆႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၵျႃႇ ဝၼ်းသွၵ်ႈၵျႃႇ ဝၼ်းသုၵ်းတီႈ 9 လိူၼ်ၵမ်လပ်း ႁႂ်ႈလႆႈတႆႈပႅတ်ႈၵၼ်လႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းမႃးဝႆႉယဝ်ႉ မိူဝ်ႈၼႆႉ ဢမ်ႇပႆႇလီဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ဢမျၢတ်ႈၼမ်ႉတွၼ်း ၽွၼ်းလီတၢင်းထုၼ်းမၼ်းပူၼ်ႉပၢၵ်ႇ ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဝၼ်းတၼင်းၼူၺ်ႇၼႆႉၼေႃႈ။ မိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ တေၸႃႉသိုဝ်ႉသတ်းလဵင်ႉ ဢမ်ႇလီႁဵတ်းၶႃႈ။ တေၼႃႈႁိူၼ်းၵေႃႈ ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ်ဝႃႈ လုတၢႆပႅတ်ႈၽူဝ် လဵဝ်တၢႆပႅတ်ႈလုၵ်ႈလၢင်းပီႈၸေးဝႃႈ ၼၼ်ႉၼေႃႈ ဢမ်ႇလီႁဵတ်းၶႃႈ။ သိုဝ်ႉသတ်းလဵင်ႉ ၵမ်းသတ်းၵေႃႈ ပဵၼ်ၶီႈယၢင်းတၢႆဝႃႈ သတ်းၺႃးၽေးဝႃႈ ၽႃႉၽႃႇတၢႆဝႃႈ ၵႂႃႇတူၵ်းၽင်ႁိုၵ်းဝႃႈ တူၵ်းၺႃးၼမ်ႉလုပ်ႇၼွင်းဝႃႈ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် လွင်ႈသတ်းၵေႃႈငိူင်ႉဝႄႈ ပၢႆမၼ်းပေႃးပဵၼ်ဝၼ်းၽီၵိၼ်မႃ မႃသမ်ႉၶႅၼ်းၼႃႇ ဢမ်ႇလီတေၸႃႉသိုဝ်ႉမႃလဵင်ႉလႃႈလႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၵၼ်တေႃႇတေႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသၢမ်ဢေႃႈ ၸိုဝ်ႈဝႃႈ မရၼယုၵ်ႉ။ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်းပႃး ၵွပ်ႈပိူဝ်ႈဝႃႈ တေလႆႈလူႉႁၢႆတၢႆပႅတ်ႈၵမ်း ဢၼ်ပဵၼ်ပုၼ်ႈၽွၼ်းလီၼေႃႈ။ တၢင်းတီႈဢမ်ႇလီၶီႈတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉ ဢမ်ႇလီႁဵတ်းၶႃႈ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼမ်ႉ။ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် ဢမ်ႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ၸႃႉၸိူဝ်းၼႆႉ မိူဝ်ႈၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၼ်းတၼ်းယႃႉယႃႉ တႃႇႁဵတ်းလႆႈမိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေးၶဵၼ်ယႃႉ တဝ်ႈၵဝ်ႈၶိင်ႇ ၼႃႇလီႇၵွင်မူင်း ယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပတ်းၽဵဝ်ႈမူၼ်ႉမႄးၵၢၼ်ၵျွင်း လႆႈယူႇၶႃႈ။ လွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး လႆႈယူႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ႁႆႈၵွင်မွင်းႁူင် ၸူမ်းပုတ်ႉထၵေႃးတမ ၽြႃးၸဝ်ႈဝၢၼ်ႈၸဝ်ႈမိူင်း ဢၼ်ၼႆႉတႄႉလႆႈ ဢၼ်ၼႆႉတႄႉလႆႈယူႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႇမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီယူႇၶႃႈ။ လွင်ႈၸႃႉၸိူဝ်းၼႆႉၼေႃႈ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းဝႆႉလႄႈ လႆႈၵႂႃႇပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေဝႆႉတႆႈ ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းၶွပ်ႈၶူပ်ႇဝၼ်းၵိူတ်ႇ လုၵ်ႈလၢင်းလုၵ်ႈလၢၼ် မီးလွင်ႈၽႄလိၵ်ႈၽႄလၢႆး လွင်ႈတွပ်ႇလွင်ႈသွပ်ႇ လွင်ႈၶႄႉလွင်ႈၶဵင်ႇ မီးလွင်ႈၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ဢုၵ်ႉၵထ မီးလွင်ႈမၢပ်ႇလွင်ႈမႂ်ႇတေႃႇၵၼ်။ မိူဝ်ႈၼႆႉ ပႆႇလီတေဢဝ်ၾႆးၸပ်းတဵၼ်းတႆႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ။ ဝၼ်းတီႈဢမ်ႇလီၵၢတ်ႇလီၵျႃႉၵေႃႈ ဝၼ်းသွၵ်ႉၵျႃႉ ဝၼ်းသုၵ်း တီႈ 9 လိူၼ်ၵမ်လပ်း ႁႂ်ႈလႆႈၵူဝ်းၵွႆႇတႆႈပႅတ်ႈၵၼ်လႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႉလႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ တီႈမီးလေႃႉမႃႉၼၼ်ႉၼေႃႈ ၸပ်းတၢင်းလူင်ၼႆႉၶႃႈ လုၵ်းတီႈ 5 ႁွင်ႈတီႈ 5 တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇလႆႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးတီႈလမ်းပုၼ်း ဝၢင်းၸဝ်ႈမႄႈၵေႃႈလႆႈ ဢမ်ႇၼၼ် တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈလီ ဢမ်ႇၼၼ် တေၵႂႃႇတီႈႁွတ်ႈ တီႈတူင်ႇဝဵင်းၸႄႈဝဵင်းႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း တေၵႂႃႇတၢင်းတူင်ႇဝဵင်းၸႄႈဝဵင်းမႄႈၸႅမ်ႇၵေႃႈလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵွပ်ႈၵူးလိၵ်ႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ႁူမ်ႈႁွမ်းပွင်တၼ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၺႃးတင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႇတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ် ယႅၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေတႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈလႆႈ ၼႂ်းၽွင်းယၢမ်းလိူၼ်ၵမ်လွင်ႈ မီးဝၼ်းတၼင်းလႃႇ ဝၼ်းၸၼ် တီႈ 5 လိူၼ် 12 လွင်ႈ ၵၼ်တေႃႇတေႃႇ လိူၼ်ၵမ်လွင်ႈ 11 ၶမ်ႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ ပဵၼ်ဝၼ်းထုၼ်းၶႃႈ။ ဢင်းၵႃး တီႈ 6 လိူၼ်ၵမ်လွင်ႈ 12 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 8 လိူၼ်ၵမ်လွင်ႈ 14 ၶမ်ႈ ၵွပ်ႈပိူဝ်ႈလိူၼ်ၵမ်တေၵႂႃႇလပ်းၼႂ်းဝၼ်းသွၵ်ႉၵျႃး ဝၼ်းသုၵ်း တီႈ 9 တီႈတေထိုင်ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ယဝ်ႉၵေႃႈ ပေႃးႁွတ်ႈထိုင်ဝၼ်းၸၼေႇ ဝၼ်းသဝ် တီႈ 10 တေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ်သၢမ်မႂ်ႇ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸမ်ၸမ်ၼႆႉၶႃႈ။ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃပေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ တႃႇသိုဝ်ႉလူတ်ႉလႃးၵႃးၶီႇၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႈလီ လူတ်ႉလႃးၵႃးၶီႇၸၢၵ်ႈ ထႆၸၢၵ်ႈ ယဵပ်ႉၶူဝ်ၵေႃႈယဝ်ႉ သိုဝ်ႉလႆႈ ဝၼ်းတၼင်းလႃႇ ဝၼ်းၸၼ် တီႈ 5 ဝၼ်းမိူဝ်ႈၽုၵ်ႈၼေႃႈ။ ၵျႃႇသပတေး ဝၼ်းၽတ်း တီႈ 8 လိူၼ်ၵမ်လွင်ႈ 14 ၶမ်ႈ ၼႂ်းဝၼ်းၽိတ်ႈၼၼ်ႉၶႃႈ လႆႈ 2 ဝၼ်း။ ဝၼ်းဢင်းၵႃး တီႈ 6 လိူၼ်ၵမ်လွင်ႈ 12 ၶမ်ႈ သိုဝ်ႉၸွင်ႇလႆႈ။ ဝၼ်းဢင်းၵႃး ပိူၼ်ႈလီသိုဝ်ႉၶိူင်ႈၸၢၵ်ႈ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ သီလူတ်ႉလႃးၵႃးၶီႇ ထူင်ပႅၵ်ႉ တိုၵ်းပႅၵ်ႉ ႁဝ်းၶႃႈ ႁဝ်းတေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈ သီသွမ်ႇၼုမ်ႇ သွင်သီၼႆႉ ပိူၼ်ႈလႄႉၸႅၼ်ႇၸႂ်ႉသုင်သွင်ႇ ၵူၼ်းတၼင်းၼူၺ်ႇဝၼ်းတိတ်ႉယဝ်ႉၵေႃႈ ဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႉၵၼ်ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းသီသွမ်ႇထဝ်ႈသွမ်ႇၼုမ်ႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈႁဝ်းၶႃႈ ႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉသီလႅင် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တီႈႁွမ်ပွင်ပီႈၸေး ငိုၼ်းၶမ်းၼမ်လိူင်ႇလၢႆ လႄႉၵၼ်ၸႂ်ႉသုင်သွင်ႇ သီၶၢဝ် သီၶၢဝ်ထဝ်ႈ သီလမ်။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ ဢၼ်ၼႆႉသမ်ႉလႄႉၵၼ်သုင်သွင်ႇၸႂ်ႉ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ လႄႈ သီၶမ်း။ ၵူၼ်းတၼင်းၼူၺ်ႇဝၼ်းတိတ်ႉၼေႃႈ၊ ၵူၼ်းတၼင်းၼူၺ်ႇဝၼ်းတိတ်ႉ လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ၼၢမ်ႇၵၢမ်ႇၵဵဝ်ႇၸတႃႇ ၶွင်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈမႃး ၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင် ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၸၢတ်ႈ ဝႃႇသၼႃႇ ထုၵ်ႇၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင် ၵေႃႈလႆႈႁူပ်ႉထူပ်းထိုၵ်ႇၺႃး လႆႈၵျၢင်ႉလီၵမ်လီ ယဵပ်ႇယၢင်ႈပႆၸွမ်းယဝ်ႉၵေႃႈ မိူဝ်ႈလဵဝ်ပဵၼ်ဢၼ်မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၵေႃႈ ဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ဢမ်ႇလႆႈတူၵ်းယၢပ်ႇတူၵ်းၽၢၼ် မိူၼ်ၼင်ႇၸိူဝ်ႉၸၢတ်ႈ ဢမ်ႇပႆႇလႆႈႁူပ်ႉထူပ်းထိုၵ်ႇၺႃး။ ပေႃးၸိူင်ႉၼင်ႇၼၼ် တီႈပီႈၼွင်ႉႁဝ်းၶႃႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး သိုပ်ႇလၢတ်ႈမွၵ်ႇပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လႆႈႁူပ်ႉထူပ်းထိုၵ်ႇ လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈၵျၢင်ႉလႆႈၵမ် လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇမႃး ၵူဝ်းၵႂၢႆး ပဵၼ်ပုၼ်ႈၽွၼ်းလီယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပီႈၸေး ဝုတ်ႉထုငိုၼ်းလၢႆး တီႈမိူင်းငၢႆး။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃးႁဝ်းလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် တီႈဝၢၼ်ႈမႄႈၼႃႉ ၸိုဝ်ႈဝႃႈ သႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၶိူင်ႈၸၢၵ်ႈၸႂ်ႉၾႆး ၵူႈသမ်ႇၵူႈလွင်ႈၼၼ်ႉ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၸမ်တေသဵင်ႈယဝ်ႉၼေႃႈ။ တၢင်းမိူင်းပၢဝ်ႉ ႁူမ်ႈႁွမ်းပွင်လႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ပေႃႈၸေးလေး ႁူမ်ႈႁွမ်းပွင်လႆႈၶႃႈၼေႃႈ။ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈဝၢၼ်ႈၼိူဝ်လွႆ တီႈပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၶႃႈ။ မူင်ႈပွၵ်ႉ သၼ်ယွမ် သၢမ်ပူၵေႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈပီႈၼွင်ႉႁဝ်းၶႃႈ မၢႆတွင်းၵၼ်ဝႆႉ တၢင်းဝဵင်းႁႅင်ၼေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ သႅင်ႇၵဝ်ႇၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ မိုဝ်း 10 ၼိဝ်ႉၵၼ်တေႃႇတေႃႇၶႃႈ။ တၢင်းတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၼေႃႈ။ ဢၼ်ၼႆႉၸိုဝ်ႈဝႃႈ ၸၢႆးယုတ်ႉထၵၢၼ်မေႇထူးၶႃႈ။ ယဝ်ႉၵေႃႈ ၼၢင်းၵွင်တိပ်ႉ ပုတ်ႉထဝူင်ႇၶႃႈ ယူႇၼၢင်းပၢတ်ႇႁိူၼ်း 169 ဢူဝ်ႈ ယူႇၸႄႈတွၼ်ႈတႃႈၶီႈလဵၵ်းၶႃႈ။ ပီႈၼွင်ႉႁဝ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၶဝ်ႈမႃးထႅင်ႈ 600 ဝၢတ်ႇ ငိုၼ်းထႆး ဢၼုမေႃးတၼႃႇသႃႇထုၶႃႈ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ ၸၢႆးသႅင် ၼၢင်းၸူး ယဝ်ႉၵေႃႈ ၸူးဝူင်း ၸၢႆးၽုတ်ႉ ပီႈၼွင်ႉတၢင်းၽႃတႅၵ်ႇ မႄႈသၢႆၶႃႈ။ ႁူမ်ႈလူၺ်ႈမွၵ်ႇယၢၵ်ႈ ၶဝ်ႈတႅၵ်ႇ ၽယွင်းတႅင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ ငိုၼ်းထႆး ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈဢေႃႈ။ ဢၼုမေႃးတၼႃႇသႃႇထုၸွမ်းၼႃႈ မီးမွၵ်ႇယၢၵ်ႈ ၶဝ်ႈတႅၵ်ႇ ၽယွင်းတႅင်ႇ ႁူမ်ႈႁွမ်းပွင်မႃး ၸိုဝ်ႈဝႃႈ ပေႃႇပႅင်ႇ ယူႇတၢင်းပႃႇသၵ်းငၢမ်း တႃႈၶီႈလဵၵ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 202 ၶၼ် 220 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း ဢၼ်ၼႆႉမီးမွၵ်ႇယၢၵ်ႈ ၶဝ်ႈတႅၵ်ႇ ၽယွင်းတႅင်ႇပႃး ဢၼ်ၼႆႉၸိုဝ်ႈဝႃႈ ၼၢင်းၽွင် ဢိၼ်းသမုတ်ႉၶႃႈ။ ယဝ်ႉၵေႃႈ ၸၢႆးဢွင်ႇ ၸၼ်လီ ယဝ်ႉၵေႃႈ ၸၢႆးသႃႇ ယူႇတၢင်းဝၢၼ်ႈသၼ်လူင် ၼၢင်းပၢတ်ႇႁိူၼ်း 114 ပွၵ်ႉ 4 မူႇတီႈ 4 ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 101 ၶၼ် 2 ပျႃး 112 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉႁဝ်းၶႃႈၼေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင် ႁူမ်ႈႁွမ်းပွင် ၵႃႈႁိုဝ်ၵေႃႈလႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၵူၼ်းမီးၵုသူဝ်ႇၵၢမ်ႇလီ ၸမ်ၵႆတၢၼ်ႇလႂ် ပိူၼ်ႈၵေႃႈလႆႈႁူမ်ႈႁွမ်းပွင် လႆႈသၢင်ႈပႃႇရမီႇၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈတေလႆႈၸၢမ်း၊ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ႁဝ်းၶႃႈၵေႃႈတေလႆႈၸႂ်ႉၸၢမ်း လွင်ႈၵုသူဝ်ႇၽွၼ်းလီ ၼႂ်းပၢၼ်ပဵၼ်ၵူၼ်းႁဝ်း လႆႈႁဵတ်းႁၢင်ႈသၢင်ႈပွင်ဝႆႉ ငိုၼ်းၶမ်းပိတ်ႉၸေး ဢုတ်ႉၸႃႇပိတ်ႉၸေး ၸႂ်ႉလႆႈၼႂ်းပၢၼ်ၵူၼ်း ၵႃႈၼၼ်ႉၵူၺ်း။ ၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇ ပဵၼ်လၢႆး ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶႃႈႁဝ်းပေႃႈၸေးလေး တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်ႁူၺ်ႇတီႈ 3 လိူၼ်မီးၼႃး ပီႈၼွင်ႉထႆး ဢင်းၵိတ်ႉလႄႈၵလႃး၊ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 3 လွင်ႈ 8 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း လႆႈပဵၼ်ၸဝ်ႈတႃႇၼၸႃႇၵ ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈ ႁႂ်ႈလႆႈၸၢမ်း တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇသေၵမ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းလေႃႇမုၼ်တူၼ်ၸႂ် ၸၢတ်ႈသႅင်တႆး ပျႃးၼႄပၼ်ထႅင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် လႆႈသျႄးပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ၸဝ်ႈႁဝ်းလႆႈလွၼ်ႇၵႂႃႇမိူဝ်ႈၽွင်းယၢမ်း ဢယွႆႇဢႃႇယုဢသၢၵ်ႈ ၸဝ်ႈႁဝ်းၶႃႈလႆႈယူႇ 88 ပီၶႃႈ။ ၸဝ်ႈႁဝ်းၶႃႈလႆႈယူႇၼိူဝ်ၵၢၼ်ႇၼိူဝ်ၵျွင်း ပွင်လေႃးၵၼ်ယဝ်ႉၵေႃႈ လႆႈယူႇ 72 ပီ ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းလႆႈလွၼ်ႇၵႂႃႇ ၼႂ်းဝၼ်းတီႈ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 ပီႈၼွင်ႉႁဝ်းၶႃႈၼေႃႈ။ တီႈပုၼ်ႉ ပီႈၼွင်ႉႁဝ်းၶႃႈၼေႃႈ တီႈၵျွင်းတႃႈတူၼ်ႈထုင်ႉၶျႆး ၸႄႈတွၼ်ႈသုၶူဝ်ထႆး မိူင်းထႆးပွတ်းၵၢင်ပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တပႄးတပၢၼ်း လႆႈၶုပ်ႉၶၢၼ်းဝၢၼ်းဝႆႈ ၽိတ်ႈပၢင်းဢဝ်ၶၢပ်ႈႁၢင်ႈတူဝ်ၸဝ်ႈႁဝ်းၶႃႈ လႆႈမႃးၵိင်ႇယူႇတီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း ပီႈၼွင်ႉႁဝ်းၶႃႈ။ ပဵၼ်တီႈၸူႉတုမ်ၶွင် တၢင်းၵျၢင်ႉလီၵမ်လီ ၵူၼ်းၵူႈၸိူဝ်ႉၶိူဝ်းၵူႈၽႃႇသႃႇ တီႈလႆႈတေပႃးၵၼ်ၵႂႃႇ ၵူႈပီပီၶႃႈၼေႃႈ။ လႆႈ 47 ပီယဝ်ႉၶႃႈ။ ၵူႈပီပီ တီႈၵူၼ်းၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵႃႉ ဢမ်ႇဝႃႈၵူၼ်းလီၵူၼ်းၵျႃႉၵေႃႈယဝ်ႉ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ်။ ဢူဝ်ႈ ထိုင်ၽွင်းယၢမ်းဝၼ်းတီႈ 3 လိူၼ်မီးၼႃး ၵူႈပီပီ ဝဵင်းၵျွင်းၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပဵၼ်ဝဵင်းၵျွင်းတီႈၵႅပ်ႈၵႂႃႇၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းတီႈတေယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၵႂႃႇႁွတ်ႈၵႂႃႇၽႅဝ်တီႈၼႂ်းပၢင်ပွႆး ပိၼ်ႇလၢႆးသၢင်ႇၵၢၼ်းၶူးဝႃးၸဝ်ႈႁဝ်းၶႃႈၼၼ်ႉ တဵမ်ဝဵင်းၵျွင်းၵႂႃႇၵူႈတီႈၵူႈတၢင်းဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးတေဢမ်ႇမီးတီႈၸုၵ်းဢႃႉၶႃႈ ဢမ်ႇလူဝ်ႇဝႃႈတီႈတေၼင်ႈဢႃႉ မၼ်းပဵၼ်ၼင်ႇၼႆၼေႃႈ။ ၸိူဝ်းၸႃႉလႆႈၵႂႃႇႁွတ်ႈၵႂႃႇၽႅဝ်ၵေႃႈ ဢၼုမေႃးတၼႃႇသႃႇထု ၸွမ်းၵူမ်ႈၵွမ်ႈၼွမ်းဝႆႈ မွၵ်ႈဝၢႆးသွမ်းဝၼ်း ဝၢႆးၶဝ်ႈဝၼ်းယဝ်ႉၵေႃႈ တေလႆႈၽိတ်ႈပၢင်းဢဝ်ၶူးဝႃးၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝဵင်းၵျွင်းသၢမ်ပၢတ်ႈ ယဝ်ႉၵေႃႈ လၢႆးသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ၵႂႃႇလႆႈပႆလႆႈၵေႃႈ ယွၼ်းၽိတ်ႈမွၵ်ႇလၢတ်ႈသေႃးသူၼ်းပၼ် ပီႈၼွင်ႉႁဝ်းၶႃႈ ပုတ်ႉထပရိသၢတ်ႈ ၵူႈၸဝ်ႈၵူႈပႃးၼေႃႈ။ ပီႈၼွင်ႉဢမျႃးႁဝ်းၶႃႈ ပေႃးၵႂႃႇလႆႈပႆလႆႈၵေႃႈ ၵႂႃႇၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇဢမ်ႇလႆႈပႆဢမ်ႇလႆႈ ၶႂ်ႈပွင်ၵၢၼ်လီၵွင်းမူးၵုသူဝ်ႇၵေႃႈ ဢဝ်ဝတ်ႉထုငိုၼ်းသႂ်ႇထူင်ထွင်းသေလႄႈ တႅမ်ႈၸိုဝ်ႈၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ လိၵ်ႈတႆးၵေႃႈလႆႈ လိၵ်ႈထႆးၵေႃႈလႆႈ တႆးပႃႇလိၵေႃႈလႆႈ တႆးပၢၼ်ၵဝ်ႇၵေႃႈလႆႈ တႅမ်ႈသႂ်ႇၼႃႈထူင်ထွင်းသေလႄႈ ၸဝ်ႈတႃႇၼပဵၼ်ၽႂ်လႂ် ၵုသူဝ်ႇၽွၼ်းလီ တီႈႁဵတ်းဝႆႉၼႆႉ တေဝႆႉတႃႇၽႂ်လႂ် တႃႇတူဝ်ႁဝ်းၼႄႇ တႃႇၽူႈႁဵတ်းဝူတ်ႈႁဵတ်းၵၢမ်ႇ ယွၼ်းပေႉဝူတ်ႈပေႉၵၢမ်ႇၼႄႇ ယွၼ်းၸႂ်ႉၼီႈဝူတ်ႈၵၢမ်ႇ တီႈႁဝ်းယူႇၼိူဝ်ၵၢၼ်ႇၼိူဝ်ၵျွင်း လႆႈၵိၼ်ၶဝ်ႈသွမ်းၽၵ်းသွမ်း လႆႈၵႂႃႇၼွၼ်းၵျွင်း လႆႈၶီႈလႆႈယဵဝ်ႈ ၼႂ်းၼိူဝ်ၼႃႈၼင်လိၼ်ၵျွင်းၼႄႇ ၵူဝ်လႆႈပဵၼ်ဝူတ်ႈၵၢမ်ႇတေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁဝ်းၶႃႈၶႂ်ႈလူႇၵၢပ်ႇဢၢပ်ႈယွၼ်း ၵၼ်ႇတေႃးတေႃႇၵုင်ႇသင်ႇၶႃႇၸဝ်ႈၼႆၵေႃႈ ႁူမ်ႈႁွမ်းပွင်တၼ်းလႆႈယူႇၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းလူၼ်ႇႁိူၼ်းတႅၵ်ႇ သီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပီႇၸေႇၶူဝ်းလူႇၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈလႆႈထွမ်ႇငိၼ်းၵၼ်ၵႂႃႇမိူဝ်ႈၵႆႈ ၼႃႇမၸိုဝ်ႈသဵင် တီႈပီႈၼွင်ႉႁဝ်းၶႃႈ တၢင်းတႃႈၶီႈလဵၵ်း တၢင်းမႄႈသၢႆ လႆႈႁူမ်ႈႁွမ်းပွင်ၵၼ်ၼေႃႈ။ ႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈၼေႃႈ။ ၶႅၼ်းတေႃႈလႆမႃးၼွင်ႉမႃး ၼႂ်းၵူႈမၢတ်ႈၵူႈပျႃး ၶႃႈႁဝ်းပေႃႈၸေးလေး လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ် 3 လွင်ႈ 8 ၶမ်ႈၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူဝ် မိူင်းလဵၼ်း ဝႃႈ ၸႃႉၸိူဝ်းၼႆႉ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းပဵၼ်ၸဝ်ႈၶွင် ပပ်ႉပႅၵ်ႇၵတိင်ႇတႆးပၢၼ်ၵဝ်ႇ ပီၼႆႉဢွၵ်ႇပဵၼ်သွင်ၽႃႇသႃႇၶႃႈ။ တင်းလိၵ်ႈတႆးလႄႈလိၵ်ႈထႆး ယူႇၼႂ်းပပ်ႉလဵဝ်ၵၼ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်းဝၢၼ်ႈ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ မႄႈၸၼ်ႁူၺ်ႈၶႆႉ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၶႃႈၼေႃႈ ဝၼ်းတီႈ 5 ဝၼ်းတီႈ 6 ဝၼ်းတီႈ 8 လဵင်ႉလႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ႁဝ်းယူႇၼွၵ်ႈဝႃႈၼင်ႇၼႆ ဢမ်ႇၸႂ်ႈၼႂ်းဝႃႈ ႁဝ်းတေလဵင်ႉၶွင်လိပ်းၶွင်ၶႅဝ်လႆႈၶႃႈ။ ၵၢၼ်လဵင်ႉၸဝ်ႈတီႈၸဝ်ႈတၢင်း ပေႃးတႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉၼႆၵေႃႈ တၢၼ်ႇလီယွၼ်းၸုၼ်ႉလႄႈၼေႃႈ ၸုၼ်ႉဢဝ်မႃးၸႃႇၵပၼ်ၵူၼ်း ႁႂ်ႈလႆႈၵိၼ်လႆႈသုင်းၵၼ်ၶႃႈ။ တေပဵၼ်မင်ႇၵလႃႇလီၶႃႈ။ ယဝ်ႉပၢႆပေႃးလွင်ႈတၢင်ႇသွမ်းတေႃႇ ၵၢၼ်တၢင်ႇသွမ်းတေႃႇၵေႃႈ မိူၼ်ၼင်ႇၵၼ်ၼႃႇ ပီႈၼွင်ႉတႆးႁဝ်းၶႃႈ တၢင်ႇတီႈၶဵင်ႇၽြႃး တၢင်ႇတီႈၸဝ်ႈဝၢၼ်ႈၸဝ်ႈမိူင်းဝႃႈ တီႈလူတ်ႉလႃးၵႃးၶီႇၸႃႉၸိူဝ်းၼႆႉ ပေႃးပဵၼ်လႆႈ ပေႃးလႆႈယူႇႁိူၼ်းၼႆၵေႃႈ ဢမ်ႇလီပူၼ်ႉၵၢင်ဝၼ်းတဵင်ႈ တၢၼ်ႇလီယွၼ်းၸုၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၵၢၼ်တၢင်ႇသွမ်းတေႃႇၸႃႉၸိူဝ်းၼႆႉ တၢင်ႇဝႆႉၼင်ႇၼၼ်ၼႃႇ တၢင်ႇဝၼ်း တၢင်ႇသိၼ်ၼႆႉ သိၼ်တၢင်းၼႃႈၵေႃႈ တမ်းပႆႇၽဵဝ်ႈ တမ်းပႆႇၸုၼ်ႉ ၸႃႉၸိူဝ်းၼႆႉ ၵူၼ်းၵေႃႉၼၼ်ႉ တၢင်းႁႃၵိၼ်ႁႃယမ်ႉ ၼႃႈၵၢၼ်ၼႃႈႁိူၼ်း မီးလွင်ႈၶွင်ႉၶွင်ႉၶမ်ၶမ်ၶႃႈ။ ႁဵတ်းဢၼ်ၼၼ်ႉတၢၼ်ႇလႆႈၵေႃႈဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းတၢင်ႇသွမ်းတေႃႇယဝ်ႉၼႆၵေႃႈ ဢမ်ႇလီပူၼ်ႉၵၢင်ဝၼ်းတဵင်ႈၵေႃႈ တၢၼ်ႇလီယွၼ်းၸုၼ်ႉယဝ်ႉၼေႃႈ။ လွင်ႈသွမ်းတေႃႇ ပီႈၼွင်ႉႁဝ်းၶႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ႁဝ်းၵေႃႈဢဝ်တူၺ်းဢဝ်တီႈတဵၼ်းႁွမ်ၸဝ်ႈၶုၼ်သိၵျႃး ပေႃးသုတ်းသဵင်ႈယဝ်ႉၵေႃႈ ယွၼ်းၸုၼ်ႉလႆႈယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉၵဵင်းႁၢႆး ပိူၼ်ႈတေလဵင်ႉၵၼ်မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းႁၢႆး ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်းၶၢႆပေႇၶၢႆၵူၺ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းလႆႈတီႈၼၼ်ႈ။ ပေႃးၼွၵ်ႈဝဵင်း တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ သၢမ်ပွၵ်ႉ သၢမ်သွႆး သၢမ် တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႆဢိတ်းၼိုင်ႈၵေႃႈ မႃးတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းလႄႈ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ မီးတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ ယဝ်ႉၵေႃႈ ပေႃးပဵၼ်ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ။ ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈၼေႃႈ။ ယဝ်ႉၵေႃႈ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 5 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းထုၼ်းၶႃႈ။ မိူဝ်ႈၽုၵ်ႈၶႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ပၢင်တၢႆးတေၵႂႃႇၵေႃႈ သင်ၵျၢၼ်ႇလွင်ႈ ၼၵႃးၶမ်း ၸင်ႇၵွႆႈမႃးတၢင်ႇတႅၼ်းတီႈငူးယႂ်ႇၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ၸွမ်းၵၼ် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီ ဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်ၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈထိုင်ယဝ်ႉၶႃႈၼေႃႈ ၸမ်တေသဵင်ႈယဝ်ႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၶႃႈ တေၵႂႃႇသိုဝ်ႉၶမ်းသွင်ၵျၢပ်ႈ ၸွင်ႇလီၶႃႈ။ မိူဝ်ႈၽုၵ်ႈၼႆႉ ပႆႇလီသိုဝ်ႉၼေႃႈ လွင်ႈၶမ်း လွင်ႈတႃႇတီႈတေလႅၵ်ႈငိုၼ်းၼႄႇ လွင်ႈတႃႇတီႈတေဢဝ်ငိုၼ်းၶဝ်ႈဝႆႉၼႂ်းပၢၼ်ငိုၼ်းၼၼ်ႉ ႁႂ်ႈၵႂႃႇႁဵတ်းၵၼ်ၼႂ်းဝၼ်းဢၢင်ႇၵႃႇတီႈႁူၵ်းၶႃႈ ပီႈၼွင်ႉႁဝ်းၶႃႈ ၵျႃႇသပတေးတီႈပႅတ်ႇၼေႃႈ သွင်လုၵ်ႈဝၼ်းၼႆႉလႆႈ။ မိူဝ်ႈၽုၵ်ႈၼၼ်ႉ လွင်ႈငိုၼ်းၶမ်း ဢမ်ႇပႆႇတဵမ်ထူၼ်ႈၸေႇၸုင်ႇလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်း ငိူင်ႉဝႄႈၶႃႈၼေႃႈ။ တၢင်းတိမ်ႇလီၶိတ်ႉတူၵ်းသႂ်ႇ ယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမွၼ်ႇၼမ်ႉလူင် ငိူင်ႉဝႄႈၶႃႈ မိူဝ်ႈၽုၵ်ႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉ သိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်း ဢဝ်ငိုၼ်းၶဝ်ႈပၢၼ်ငိုၼ်း ငိူင်ႉဝႄႈၶႃႈ လွင်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီၶႃႈ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ႁူမ်ႈႁွမ်းပွင်လႆႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၼေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး ၼမ်ႉလၼ်ႈ မူႇၸေႊ ၼမ်ႉၶမ်း ၸႃႉၸိူဝ်းၼႆႉၵေႃႈ ပေႃးၸမ်ဢိတ်းၼိုင်ႈၵေႃႈ တီႈတၢင်းယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်းၶႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈထလိတ်ႉထေႃးယၢမ်း ယၢမ်းသူးတွင်း တွင်ႈထၢမ်ဢဝ်ငိုၼ်းၶမ်းပိတ်ႉၸေး တီႈယၢမ်းပွႆႇၵူႈပွႆႇယိမ်ၵႂႃႇ။ မိူဝ်ႈၽုၵ်ႈၶႅမ်ႉလီၼႃႇ ပၢင်းဢဝ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်တႃးသီႇသူပ်းပႃး ယုၵ်ႉၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶၢႆႉၶပ်ႉၶူဝ်းၵုၼ်ႇမႂ်ႇၼေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈဢေႃႈ။ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈယဝ်ႉ တေလႆႈမၢၵ်ႈမီးလီၵႂႃႇၼႃႈ လႆႈလီၼႃႇၶႃႈ။ ပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႇၸၢင်း လႆႈလီၶႃႈ မိူဝ်ႈၽုၵ်ႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်း ပေႉလုၵ်ႈဝၼ်းမိူဝ်ႈၽုၵ်ႈ 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ်၊ ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆးၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်း ပေႉလုၵ်ႈဝၼ်း 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ တႆႈၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီးသေလႄႈ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ၵုသူဝ်ႇပႃႇရမီႇ ႁဵတ်းႁႃသၢင်ႈမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပေႃႈမႄႈထွၵ်ႈပၼ်သေလႄႈ ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိုင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ်ဢၼ်ဝႃႈၼၼ်ႉ ႁႂ်ႈလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း ႁူပ်ႉထူပ်းထုၵ်ႇလႆႈ ၸၢမ်ႇၸေႇၸိမ်ႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။